ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွပ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 8 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တူၺ်းႁူဝ်ၶေႃႈမၼ်းယဝ်ႉၼႆၵေႃႈ ဢူဝ်း တေတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ႁဵတ်းႁိုဝ်ႁဵတ်းႁႃ ယွၼ်ႉပိူဝ်ႈသင်လႄႈ ၼႂ်းဝၼ်းမိူဝ်ႈၼႆႉၼႆႉ မႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈ မိူင်းၼိၵ်ႉပၢၼ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ႁူဝ်ၶေႃႈတီႈဢၼ်ၶႃႈႁဝ်းလႆႈႁၢင်ႈႁႅၼ်းမႃး ၼႂ်းဝၼ်းမိူဝ်ႈၼႆႉၼႆႉ တေမီးယူႇသွင်တွၼ်ႈၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢၼ်တီႈႁဝ်းၶႃႈတေမႃးလဵပ်ႈႁဵၼ်းၼႆႉ ၶေႃႈထီႉၼိုင်ႈၶႃႈ မိူင်းၼိၵ်ႉပၢၼ်ႇပဵၼ်ဢီသင် ယဝ်ႉၵေႃႈ မီးတီႈလႂ်ၼႆၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၸဵမ်မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇ ၸဵမ်မိူဝ်ႈႁဝ်းၶႃႈၵေႃႉလဵၵ်ႉၶႃႈၼေႃႈ ႁဝ်းၶႃႈၵေႃႈတေၵႆႉၵႆႉလႆႈငိၼ်းၶႃႈၼေႃႈဝႃႈ ယွၼ်းသူးႁႂ်ႈႁွတ်ႈထိုင်မိူင်းၼိၵ်ႉပၢၼ်ႇ မိူင်းၼိၵ်ႉပၢၼ်ႇ ႁဵတ်းၸိူင်ႉၼႆမႃးယူႇတႃႇသေႇ ၸွင်ႇမႅၼ်ႈၶႃႈႁိုဝ်။ ဢေႃႈ တႄႉတႄႉယဝ်ႉ မိူင်းၼိၵ်ႉပၢၼ်ႇဢၼ်ဝႃႈၼၼ်ႉ မၼ်းသမ်ႉပဵၼ်ဢီသင် ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ဝဵင်းၼႂ်းလုမ်ႈၾႃႉ ဢၼ်လီယူႇလီသဝ်းလိူဝ်သေပိူၼ်ႈသုတ်း ၼႂ်းပီ 2022 10 ဝဵင်းၼႆႉ ပဵၼ်ဝဵင်းဢီသင်လၢႆလၢႆ ပဵၼ်တီႈမိူင်းလႂ်လၢႆလၢႆၼႆၼၼ်ႉ ႁဝ်းၶႃႈတေမႃးလဵပ်ႈႁဵၼ်းၶႃႈ။ ပေႃးယဝ်ႉၵေႃႈ ပေႃးဝႃႈၶၢဝ်းယၢမ်းႁဝ်းၶႃႈမီးၼႆ ႁဝ်းတေၵႂႃႇ ႁဝ်းတေလဵပ်ႈႁဵၼ်းပႃး လွင်ႈငဝ်းလၢႆးၵၢၼ်ငိုၼ်း တီႈၼႂ်းမိူင်းႁူမ်ႈတုမ်ဝႃႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ ၶႅၼ်းတေႃႈဢွၼ်ၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ႁူဝ်ၶေႃႈတီႈလီသူၼ်ၸႂ်တႄႉတႄႉၶႃႈ ပီႈၼွင်ႉႁဝ်း။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈလၢႆလၢႆၵေႃႉၵေႃႈ ၶႂ်ႈႁူႉမႃးႁိုင်ၼႃႇယဝ်ႉ။ ၸွင်ႇမႅၼ်ႈၶႃႈ။ ႁဵတ်းသင်လႄႈ ၶႃႈဢဝ်ႁူဝ်ၶေႃႈဢၼ်ၼႆႉ မႃးဢုပ်ႇမႃးလၢတ်ႈၼႄပီႈၼွင်ႉႁဝ်းၶႃႈလႃႇ ပေႃးၼႆၸိုင် မိူဝ်ႈဝႃးၼႆႉၶႃႈၼႃႇ ၶႃႈၶဝ်လႆႈၶိုၼ်ႈပၢင်သွၼ်ၶႃႈ လႆႈၶိုၼ်ႈပၢင်သွၼ်ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၽူႈယႂ်ႇၵူၼ်းလူင်ၶဝ်ၶႃႈ ပိူၼ်ႈၵေႃႈမႃးပၼ်ပၢင်သွၼ် ၵဵဝ်ႇၵပ်းလူၺ်ႈလွင်ႈၶေႃႈသင်ႇသွၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈႁဵတ်းၼႆၶႃႈ။ ပေႃးယဝ်ႉၵေႃႈ လၢတ်ႈၼႄပႃးဝႃႈ မိူင်းၼိၵ်ႉပၢၼ်ႇဢၼ်ဝႃႈၼႆႉ ပဵၼ်ဢီသင် ၸိူဝ်းၼႆႉယူႇတီႈလႂ်ႁဵတ်းၼႆ ယဝ်ႉလႄႈ ဢၼ်တီႈႁဝ်းၶႃႈပဵၼ်ၵူၼ်းမႃးၼိုင်ႈၵေႃႉၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် ၶေႃႈသင်ႇသွၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉသမ်ႉ မီးၸိူင်ႉႁိုဝ်လႄႈ ၸိူဝ်းၼႆႉၶႃႈ။ ႁဝ်းၶႃႈလႆႈၶိုၼ်ႈပၢင်သွၼ်သေၼႆ ဢၼ်ယုမ်ႇယမ်ဝႃႈ တေမီးၽွၼ်းလီ တွၼ်ႈတႃႇပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၼႆလႄႈ ၼႂ်းဝၼ်းမိူဝ်ႈၼႆႉ ၶႃႈၵေႃႈဢဝ်လိူၵ်ႈဢဝ်ႁူဝ်ၶေႃႈဢၼ်ၼႆႉၶႃႈ တေမႃးဢုပ်ႇမႃးလၢတ်ႈၼႄၵၼ်ၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈ ဝၼ်းထီႉ 4 ၵေႃႈပဵၼ်ဝၼ်းသိၼ်ၶႃႈၼေႃႈ ဝၼ်းလိူၼ် 9 မႂ်ႇ 8 ၶမ်ႈၶႃႈ။ တွၼ်ႈတႃႇတီႈမိူင်းထႆးတႄႉၵေႃႈ တေပဵၼ်မိူဝ်ႈၼႆႉၶႃႈၼေႃႈ ပီတႆး မိူဝ်ႈၼႆႉဝၼ်းထီႉ 5 ဝၼ်းသိၼ်ၶႃႈၼေႃႈ ပီတႆးသွႆႇ 116 ၼီႈ ဝႃႈၼႆၶႃႈ။ ပေႃးၼၼ်ၼႆၸိုင် ဢွၼ်တၢင်းသုတ်းၼႆႉ ႁဝ်းယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ မိူဝ်ႈလဵဝ် ၽူႈထွမ်ႇလၢႆးၵၢၼ်ႁဝ်းၶႃႈ ထိုင်မႃး 200 ပၢႆ ၽႂ်လႂ်တီႈၶႂ်ႈၵႂႃႇမိူင်းၼိၵ်ႉပၢၼ်ႇ ပၼ်မႃးၼိုင်ႈၶႃႈ ပၼ်မႃးၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းၶႃႈၼေႃႈ ၵႂႃႇပဵၼ်တွၼ်ႈပဵၼ်တွၼ်ႈ။ ႁူဝ်ၶေႃႈမိူဝ်ႈၼႆႉတႄႉၵေႃႈ ဢၼ်တၢင်းႁၼ်ထိုင်ၵေႃႉလႄႈၵေႃႉၵေႃႈ တေပႅၵ်ႇပိူင်ႈၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈႁဝ်းတေယွၼ်းဢဝ်ၶေႃႈပၢင်သွၼ်ၶႃႈၼေႃႈ တီႈဢၼ်ၸဝ်ႈၶိုၼ်းသႂ်ႇၸႂ်ယဵၼ်ႁဝ်းၶႃႈ လႆႈမႃးပွင်သွၼ်ပၼ်ႁဝ်းၶႃႈ မိူဝ်ႈဝႃးၼႆႉၶႃႈ တေၶိုၼ်းဢဝ်ဢၼ်ၼၼ်ႉႁေၵေႃႈ မႃးသျႄးၼႄဢူၺ်းၵေႃႉႁဝ်းၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၵူၼ်းႁဝ်းၼႆႉၼႆၶႃႈဝႃႈၼႃႇ ဢၼ်တီႈႁဝ်းၶႃႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆႉၼႆ ႁဝ်းၶႃႈမီးသုၼ်ႇလႆႈၶႃႈ မီးသုၼ်ႇလႆႈၵူႈၵေႃႉၼႆၶႃႈဢေႃႈ။ ဢၼ်တီႈႁဝ်းၶႃႈမီးသုၼ်ႇလႆႈဢၼ်ဝႃႈၼၼ်ႉသမ်ႉ မၼ်းပဵၼ်ၸိူင်ႉႁိုဝ်လႃႇ ပေႃးၼႆၸိုင် ၼိုင်ႈၶႃႈ သုၼ်ႇလႆႈ ၼႅၵ်ႉၵႃႇတိပ်ႉ သုၼ်ႇလႆႈ ၼႅၵ်ႉၵႃႇတိပ်ႉ။ ၼႅၵ်ႉၵႃႇတိပ်ႉၼႆႉ ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ မၢႆထွၼ်ၼေႃႈ မၢႆထွၼ် ဢၼုၵ်ႉၼၼ်ႉၼႃႇၶႃႈၼေႃႈ ဢၼုၵ်ႉၼႆႉၶႃႈ မၢႆထွၼ်ၶႃႈ။ ထႅင်ႈဢၼ်ၼိုင်ႈသမ်ႉ သုၼ်ႇလႆႈႁဝ်းၼႆႉ ၽေႃႇသီႇတိပ်ႉၶႃႈ ၽေႃႇသီႇတိပ်ႉၵေႃႈ မၢႆလေႃးၶႃႈၼေႃႈ မၢႆလေႃး ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵၼ်ႈတၢင်းၸၢတ်ႈပၢၼ်ႁဝ်းၶႃႈၼႆႉ ႁဝ်းၶႃႈၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ် ၵႂႃႇၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ယူႇတီႈႁဝ်း ယူႇတီႈႁဝ်းႁဵတ်းသၢင်ႈဢဝ်ႁင်းၵူၺ်း တူဝ်ၸဝ်ႈၵဝ်ႇႁဝ်းၼႆၶႃႈ။ သုၼ်ႇလႆႈတီႈႁဝ်းၶႃႈၵိူတ်ႇပဵၼ်ၵူၼ်းမႃး ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ပေႃးဝႃႈႁဝ်းၶႃႈမႃးတူၺ်း သုၼ်ႇလႆႈၼေႃႈ သုၼ်ႇလႆႈ ၼႅၵ်ႉၵႃႇတိပ်ႉၼႆၼၼ်ႉ ၼိုင်ႈၶႃႈ ပေႃးဝႃႈႁဝ်းၶႃႈၶႂ်ႈပဵၼ်ၵူၼ်းတူၵ်းတႅမ်ႇၼႃႇ ႁဝ်းၶႃႈၶႂ်ႈပဵၼ်ၵူၼ်းတူၵ်းတႅမ်ႇၼႆၸိုင် ႁႂ်ႈႁဝ်းၶႃႈပဵၼ်ၵူၼ်းတီႈ မိူၼ်ၸိူင်ႉဝႃႈ ဢမ်ႇလဵပ်ႈႁဵၼ်းၶႃႈၼေႃႈ ဢမ်ႇလဵပ်ႈႁဵၼ်း ပိတ်ႉၵၼ်ႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ ၸႂ်ဢမ်ႇသိုဝ်ႈယူဝ်း ႁဵတ်းဢီႈသင်ၵေႃႈ ဢမ်ႇသိုဝ်ႈဢမ်ႇယူဝ်း မိူၼ်ၸိူင်ႉဝႃႈ လွၵ်ႇလႅၼ်ၵဝ်းၵိၼ်ပိူၼ်ႈ ႁဵတ်းၸိူင်ႉၼႆ ႁဵတ်းဢမ်ႇသိုဝ်ႈဢမ်ႇယူဝ်း ၸႂ်ၵူတ်ႉၸႂ်ငေႃး ၶီႇၼဵၵ်းတဵၵ်းတဵင် ပေႉၵိၼ်ပိူၼ်ႈ ႁဵတ်းၼႆ။ ပေႃးဝႃႈႁဝ်းၶႃႈလိူၵ်ႈသဵၼ်ႈတၢင်းဢၼ်ၼႆႉ ၼႄႉၼွၼ်းၶႃႈ ၸၢတ်ႈပၢၼ်ႁဝ်းၶႃႈ တိုၼ်းတေတူၵ်းတႅမ်ႇၼႆၶႃႈၼေႃႈ။ ၶေႃႈထီႉၼိုင်ႈ။ ၵမ်းၼႆႉ ပေႃးဝႃႈမႃးတူၺ်းထႅင်ႈတွၼ်ႈၼိုင်ႈ ၼႂ်း ၽေႃႇသီႇတိပ်ႉ ပေႃးမိူၼ်ၸိူင်ႉၼင်ႇႁဝ်းၶႃႈလိူၵ်ႈသဵၼ်ႈတၢင်းသုၼ်ႇလႆႈ တီႈဢၼ်ႁဝ်းၶႃႈၶႂ်ႈၶိုၼ်ႈယႂ်ႇ ၸၢတ်ႈပၢၼ်ႁဝ်းၶႃႈႁႂ်ႈပဵၼ်မၢႆလေႃးၼၼ်ႉၼႆၸိုင် ႁႂ်ႈႁဝ်းၶႃႈၼႆႉ ၶတ်းၸႂ်ၶႃႈၼေႃႈ ၶတ်းၸႂ် ယိူၼ်ႉၵၼ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမီးလွင်ႈၶတ်းၸႂ် ယိူၼ်ႉၵၼ်ႈ ႁႃတၢင်းႁူႉတၢင်းႁၼ်ယူႇတႃႇသေႇ ပေႃးၼႆၸိုင် ႁဝ်းၶႃႈတိုၼ်းတေၶိုၼ်ႈယႂ်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈထီႉသွင်ၶႃႈ။ ၵမ်းၼႆႉ ဢၼ်ထႅင်ႈၶေႃႈၼိုင်ႈၶႃႈ မၼ်းတေမီးပဵၼ်ၶေႃႈပဵၼ်ၶေႃႈၶႃႈၼေႃႈ။ ၶႃႈ တႄႇဝႃႈ မၢႆမိူၼ်ၸိူင်ႉဝႃႈ ၵူၼ်းႁဝ်းၶႃႈၼႆႉ ႁဝ်းၶႃႈမီးသုၼ်ႇလႆႈသွင်ဢၼ် သုၼ်ႇလႆႈထွၼ်လႄႈ သုၼ်ႇလႆႈလေႃးၼႆၶႃႈ။ ပေႃးဝႃႈသုၼ်ႇလႆႈထွၼ်ဢၼ်ဝႃႈၼႆႉ ပေႃးဝႃႈၶႂ်ႈတူၵ်းတႅမ်ႇၶႃႈၼေႃႈ တၢင်းယၢမ်ႈႁဝ်းၶႃႈၼၼ်ႉ လေႃးၽ တေႃးသ မေႃးႁ ၸႂ်ၵူတ်ႉၸႂ်ငေႃး ၸႂ်ဢမ်ႇသိုဝ်ႈဢမ်ႇယူဝ်း ယဝ်ႉၵေႃႈ ၶၢၼ်ၸႂ် ဢီႈသင် ထူပ်းၺႃးပၼ်ႁႃဢီႈသင်သင်ၵေႃႈ ၸႂ်ပိတ်းၸႂ်ပွတ်း တေႃးသ မေႃးႁ ၸႂ်ၸႃႉၸႂ်လမ် ၸိူင်ႉၼႆၶႃႈၼႃႇ ၸႂ်ၸႃႉၸႂ်လမ် ၸႂ်ပိတ်းၸႂ်ပွတ်း မီးပၼ်ႁႃသင်မႃးၵေႃႈ ၸႂ်တေႃးသ မေႃးႁ ၸိူင်ႉၼႆၼႆၼႆၸိုင် ပေႃးယဝ်ႉထႅင်ႈၶေႃႈၼိုင်ႈ ဢမ်ႇလဵပ်ႈႁဵၼ်း ဢမ်ႇပိုတ်ႇ ဢမ်ႇႁဵၼ်းႁူႉၼႆၸိုင် ယႃႇမႆႈၸႂ်ၼႆၶႃႈဝႃႈ ၸၢတ်ႈပၢၼ်ႁဝ်းၶႃႈၼၼ်ႉ မၼ်းတေၵႂႃႇတူၵ်းတႅမ်ႇၼႆၶႃႈဢေႃႈ။ ၼႂ်းသုၼ်ႇလႆႈမၢႆထွၼ်ၶႃႈ။ ၵမ်းၼႆႉ ၸၢတ်ႈပၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈလိူၵ်ႈသဵၼ်ႈတၢင်းမၢႆလေႃး ၽေႃႇသီႇတိပ်ႉ ဢၼ်ဝႃႈၼၼ်ႉၼႆၸိုင် ႁဝ်းၶႃႈၶတ်းၸႂ်ၶႃႈ ၶတ်းၸႂ်ႁႂ်ႈမီးတၢင်းယိူၼ်ႉၵၼ်ႈ မီးသတိ ဝီႇရိယ ပိင်ႇၺႃႇ ၶတ်းၸႂ်ႁဵၼ်းႁူႉယူႇတႃႇသေႇ ပေႃးၼႆၸိုင် ႁဝ်းၶႃႈတေႁွတ်ႈထိုင်ၵႂႃႇ ၶိုၼ်ႈယႂ်ႇၵတ်းယဵၼ် လွတ်ႈလႅဝ်း ဝႃႈၸိူင်ႉၼင်ႇၼႆၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းၼိုင်ႈၵေႃႉၼႆႉ ႁဝ်းၶႃႈတေႁဵတ်းဢီႈသင်သေဢမ်ႇဝႃႈၶႃႈၼေႃႈ မိူၼ်ၸိူင်ႉၼင်ႇ ႁဝ်းၶႃႈတေလႆႈႁူႉလီလီ ဝူၼ်ႉလီလီ ႁဵတ်းလီလီ သတိလီလီ ၼႆၶႃႈဝႃႈ။ ဝႃႈယဝ်ႉၵေႃႈ ႁဝ်းၶႃႈၵေႃႈတေႁူပ်ႉလွင်ႈတၢင်းလီလီ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉဢၼ်ၼိုင်ႈၶႃႈၼႃႇ။ ဢေႃႈၶႃႈ ၵမ်းၼႆႉၼႆၶႃႈၼေႃႈ မိူင်းၼိပ်ႉပၢၼ်ႇဢၼ်ဝႃႈၼၼ်ႉသမ်ႉ ပဵၼ်ဢီႈသင်ၼႆၶႃႈ။ မိူဝ်ႈဝႃးၼႆႉၼႆ ၸဝ်ႈၶိုၼ်းသႂ်ၸႂ်ယဵၼ်ၼႆႉၵေႃႈ လႆႈမွၵ်ႇလၢတ်ႈၼႆၶႃႈၼေႃႈဝႃႈ မိူင်းၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းပဵၼ်တီႈဢၼ် ၵတ်းယဵၼ်လိူဝ်သေပိူၼ်ႈသုတ်းၶႃႈ။ ၵတ်းယဵၼ်လိူဝ်သေပိူၼ်ႈသုတ်း ၶိုၼ်ႈယႂ်ႇသုတ်း ၼေႃႈ ထၢင်ႇႁၢင်ႈသုတ်း တေလႆႈဝႃႈ ၵတ်းယဵၼ် ၶိုၼ်ႈယႂ်ႇ ထၢင်ႇႁၢင်ႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈ မိူၼ်ၸိူင်ႉၼင်ႇ ဝၢၼ်ႈမိူင်းဢၼ်တီႈ ၵတ်းယဵၼ် ၶိုၼ်ႈယႂ်ႇ ထၢင်ႇႁၢင်ႈ လွတ်ႈလႅဝ်း ၼၼ်ႉမၼ်းၵေႃႈမိူၼ်မိူင်းၶမ်းမႁႃႇၼိပ်ႉပၢၼ်ႇ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈႁဝ်းလၢတ်ႈၼႆႉၼႆႉ ၼင်ႇႁိုဝ်ႁဝ်းၶႃႈတေႁွတ်ႈထိုင်ၵႂႃႇ မိူင်းတီႈဢၼ်ႁဝ်းၶႃႈမုင်ႈမွင်းၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ ႁဝ်းၼႆႉၵေႃႈလူဝ်ႇႁဵတ်းသၢင်ႈ လူဝ်ႇလူင်းမိုဝ်းႁဵတ်းသၢင်ႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ယွၼ်းသူး ယွၼ်းသူးသေလႄႈ လႆႈမႃးဢမ်ႇၸိုဝ်ႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ၸဝ်ႈၶႂ်ႈလၢတ်ႈတႄႉၵေႃႈဝႃႈ မိူင်းၶမ်းမႁႃႇၼိပ်ႉပၢၼ်ႇဢၼ်ဝႃႈၼၼ်ႉ ပဵၼ်တီႈဢၼ်ၵတ်းယဵၼ်သုတ်း ၶိုၼ်ႈယႂ်ႇမႂ်ႇသုင်သုတ်း ထၢင်ႇႁၢင်ႈ လွတ်ႈလႅဝ်း ၵူၼ်းမိူင်းမီးသုၼ်ႇလႆႈသုၼ်ႇပဵၼ် ၼၼ်ႉယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇႁႂ်ႈပေႃးတေႁွတ်ႈထိုင်လႆႈၼၼ်ႉၼႆၵေႃႈ ႁဝ်းၶႃႈလူဝ်ႇၶတ်းၸႂ်လူင်းမိုဝ်းႁဵတ်း ယွၼ်းသူးဢဝ်လၢႆလၢႆၵူၺ်းၼႆႉ မၼ်းပႆႇတဵမ်ထူၼ်ႈယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ဢဝ်မႃးၽၢၵ်ႇမႃးသျႄးၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼင်ႇၼႆၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလွင်ႈၼႆႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မိူင်းဝႅၼ်းၼႃးၼႆၶႃႈၼေႃႈ။ ဢူဝ်းႁူဝ်း ပီႈၸၢႆးလၢၵ်ႈတႆးႁဝ်းၶႃႈ သမ်ႉပေႃးႁူႉယဝ်ႉ ယင်းပႆႇလၢတ်ႈၼႆၶႃႈၼႆ။ ၵမ်းၼႆႉၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ႁဝ်းၶႃႈသမ်ႉတေဢွၼ်ၵၼ်မႃးလဵပ်ႈႁဵၼ်းၶႃႈ။ ၶႅပ်းႁၢင်ႈတီႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉ ပဵၼ်ဝဵင်းထွပ်ႉ 10 ၶႃႈ ဢၼ်လီယူႇလီသဝ်းလိူဝ်သေပိူၼ်ႈသုတ်းၼႂ်းလူၵ်ႈလုမ်ႈၾႃႉ တွၼ်ႈတႃႇပီ 2022 ၼႆႉ။ ၼႂ်းပီ 2022 ၼႆႉ ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်းၼႆႉ မီးဝဵင်းလႂ်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်းၶႃႈၼႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းမီးၽွၼ်းလီၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ၶႅပ်းႁၢင်ႈတီႈဢၼ်ပီႈၼွင်ႉၶႃႈႁၼ်ၼႆႉတႄႉ မၼ်းတေလေႃးလႄးၵၼ်ၶႃႈၼေႃႈ တေမီးဝႅၼ်းၼႃးၶႃႈ တီႈၶႃႈဢဝ်ၶႅပ်းႁၢင်ႈမႃးၼႆႉၼႃႈ ၵုင်ဢၼ်ဝဵင်းလူင်ဝႅၼ်းၼႃး ယဝ်ႉၵေႃႈ ဢူဝ်ႇသႃႇၵႃႇၶႃႈၼေႃႈ တီႈၵျႃႇပၢၼ်ႇ ယဝ်ႉလႄႈ ၵျႃႇၼီႇဝႃႇ တၢင်းဢၼ် သဝိတ်ႉသႃႇလႅၼ်ႇ ၵေႃႈ ၶႅၼ်ႇၼႃႇတႃႇၼႆၶႃႈ။ ဢေႃႈ ဢမ်ႇလႆႈဢဝ်မႃးတင်း 10 မိူင်းၶႃႈၼႃႈ ၶွင်ပၼ်ဢိတ်း သွင်သၢမ်မိူင်းၼႆႉၶႃႈ ၶႃႈႁဝ်းဢဝ်မႃးၼႄတၢင်းႁၢင်ႈလီ မိူင်းပိူၼ်ႈၼၼ်ႉၶႃႈၼႃႈၼေႃႈ ပိူၼ်ႈပူၵ်းပွင်ၼႆႉ သမ်ႉပေႃးပဵၼ်ထွပ်ႉ 10 ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ တွၼ်ႈတႃႇၼႂ်းပီ 2022 ၼႆၶႃႈၼႃႈ။ ႁဝ်းၶႃႈမႃးတူၺ်းတူဝ်လိင်ႉယႂ်ႇယႂ်ႇၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈ ပီႈၼွင်ႉႁဝ်း တီႈၶႅၼ်ႇၼႃႇတႃႇၼႆႉ မီးပဵၼ်လၢႆဝဵင်းၶႃႈၼႄႈ ဝဵင်းတီႈဢၼ်လီယူႇသေပိူၼ်ႈၼႆႉၶႃႈၼႃႈ ၶႅၼ်ႇၼႃႇတႃႇၼႆႉၼေႃႈ ၶႅၼ်ႇၼႃႇတႃႇ ၶႅၼ်ႇၼႃႇတႃႇ သဵင်ၵေႃႈတေပိူင်ႈၵၼ်ဢိတ်း ၶႂၢင်းပၼ်ဢိတ်းၶႃႈၼႃႈ သဵင်ဢင်းၵိတ်ႉၼႆႉ ၵွင်ႉၵွင်ႉၵေႃႈတေဢွၵ်ႇ ပေႃးမိူၼ်ၵၼ်ၼႆၶႃႈ။ ၵွပ်ႈၼၼ်လႄႈၶႃႈ ဢဝ်တူဝ်လိၵ်ႈၼႆႉၼႄၶႃႈၼေႃႈ ႁႂ်ႈပီႈၼွင်ႉၶႃႈ ၸၢင်ႈလႆႈတူၺ်းပႃးၵႂႃႇတီႈၼႂ်းတူဝ်လိၵ်ႈၼႆႉၼႆၶႃႈဢေႃႈ။ ပေႃးၼၼ်ၼႆၸိုင် ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၶႃႈၼႃႈ ပီႈၼွင်ႉၶႃႈ။ ၼႂ်းပီ 2022 ၼႆႉၶႃႈ ယူႇတီႈ EIU ၼႆႉၶႃႈဢေႃႈ လႆႈၶူၼ်ႉၶႂႃႉလဵပ်ႈႁဵၼ်း ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်းၼႂ်းလူၵ်ႈလုမ်ႈၾႃႉၼႆႉၶႃႈၼေႃႈ။ ၶဝ်လဵပ်ႈႁဵၼ်းႁဵဝ်ၵေႃႈ မႃးပိုၼ်ၽႄႈဝႃႈ ဝဵင်းဢၼ်လႂ် တီႈဢၼ်လီယူႇလိူဝ်သေပိူၼ်ႈၼႆႉၶႃႈ။ ဢၼ်ၼႆႉသမ်ႉတူၺ်းတီႈလႂ်သေလႄႈ မၼ်းလၢတ်ႈဝႃႈပဵၼ်ဝဵင်းတီႈဢၼ်လီယူႇလိူဝ်သေပိူၼ်ႈလႃႇၼႆၸိုင် ၶေႃႈထီႉၼိုင်ႈၼႆႉ ၶဝ်တူၺ်းတီႈလွင်ႈတူၺ်းလွမ်ပၢႆးယူႇလီၶႃႈ။ လွင်ႈတူၺ်းလွမ်ပၢႆးယူႇလီၼႆႉၶႃႈဢေႃႈ။ မိူၼ်ၸိူင်ႉၼင်ႇ မၢင်ဝဵင်းၼႆႉၶႃႈၼႃႈ ပီႈၼွင်ႉၶႃႈ လွင်ႈတူၺ်းလွမ်ပၢႆးယူႇလီၼႆႉ ဢူဝ်း မၼ်းၶႅမ်ႉၼႃႇၶႃႈ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉပီႈၼွင်ႉၶႃႈ တီႈဢၼ်ႁွတ်ႈၽႅဝ်ဝႆႉတီႈမိူင်းထႆးႁႃႉသင် မိူင်းတီႈၸမ်ၸမ်ႁဝ်းၶႃႈၼေႃႈ ပီႈၼွင်ႉၶႃႈၵေႃႈတေႁၼ်ၼႃႇ တေမီးပိူၼ်ႈႁွင်ႉဝႃႈၸိူင်ႉႁိုဝ် ႁပ်ႉႁွင်းပၢႆးယူႇလီႁႃႉၼႆ မိူၼ်ၼင်ႇ ပေႃးဝႃႈႁဝ်းၶႃႈသိုဝ်ႉဝႆႉႁပ်ႉႁွင်းပၢႆးယူႇလီၼႆ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈပဵၼ်တႆးပဵၼ်ၼိူဝ် ပဵၼ်ဢီႈသင်မႃးၼႆ ႁဝ်းၵေႃႈဢမ်ႇလူဝ်ႇသဵင်ႈငိုၼ်းထႅင်ႈယဝ်ႉ ႁဝ်းၵႂႃႇတီႈႁူင်းယႃၼႆ ႁဝ်းၵေႃႈဢမ်ႇသဵင်ႈၵႃႈယူတ်းယႃၶႃႈၼေႃႈ ႁဝ်းဢမ်ႇႁဵတ်းၵၢၼ် 10 ဝၼ်းၼႆၵေႃႈ ပိူၼ်ႈၵေႃႈၸၢႆႇပၼ် ႁဵတ်းၸိူင်ႉၼႆ မၼ်းတေပဵၼ်ႁဵတ်းၼႆ ဢမ်ႇၸႂ်ႈၶႃႈ။ ႁဵတ်းလႄႈ မိူၼ်ၸိူင်ႉမၢင်ၵေႃႉမီးလူတ်ႉမီးၵႃးႁဵတ်းၼႆ မီးလူတ်ႉမီးၵႃးႁဵတ်းၼႆ မၼ်းၵေႃႈတေမီးဝႆႉ ပရၵၼ်ၼႃႇ ႁပ်ႉႁွင်းႁႃႉ သွင်သိင်ႇႁဵတ်းၸိူင်ႉၼႆ ၼႆႉမီးလၢႆၸိူဝ်ႉလၢႆမဵဝ်းၼၼ်ႉၶႃႈၼႃႇ။ ႁဵတ်းၵေႃႈ မိူၼ်ၼင်ႇ ပေႃးဝႃႈႁဝ်းၶႃႈယူႇတီႈၼႂ်းမူႇဝၢၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးပိူၼ်ႈႁွင်ႉဝႃႈ ႁဝ်းၶႃႈသႂ်ႇငိုၼ်းသႂ်ႇႁၢင်ႈဝႆႉၼႆ သိုဝ်ႉဝႆႉႁပ်ႉႁွင်းဝႆႉၼႆ ဢူဝ်း မၢင်ၵေႃႉၼႆႉ မိူၼ်ၼင်ႇဝႃႈ ဢႃႇယုယႂ်ႇမႃးယဝ်ႉ လူႉသဵင်ႈၵႂႃႇၼႆ လုၵ်ႈလၢၼ်ၼႆႉ လႆႈငိုၼ်းပဵၼ်သႅၼ်ပဵၼ်လၢၼ်ႉႁဵတ်းၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႃႇၼႃႇ။ ၵူၺ်းၵႃႈ ပေႃးဝႃႈပဵၼ်ၼွၵ်ႈမိူင်း တူဝ်ယၢင်ႇမၼ်းၼႆ ဢၼ်ၼႆႉတႄႉၵေႃႈ လၢႆလၢႆမိူင်းၶႃႈၵေႃႈ ဢမ်ႇပေႃးလႆႈလဵပ်ႈႁဵၼ်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ မိူၼ်ၸိူင်ႉၼင်ႇတီႈၶႅၼ်ႇၼႃႇတႃႇၼႆႉ ဢၼ်တီႈႁဝ်းၶႃႈလႆႈႁူႉၶေႃႈမုၼ်းမႃး ပွတ်းဢွၼ်ႇတွၼ်ႈၼိုင်ႈၼႆႉၶႃႈၼႃႇ ပီႈၼွင်ႉၶႃႈ ပိူၼ်ႈပၼ်ၾရီး လွင်ႈပၢႆးယူႇလီ ႁဵတ်းၸိူင်ႉၼႆၶႃႈ။ မိူၼ်ၼင်ႇဝႃႈ ပေႃးယူႇဢမ်ႇလီ ၵိၼ်ဝၢၼ်ႁႃႉ လႄႈၸိူင်ႉၼႆ ၵႂႃႇႁူင်းယႃ ၵႂႃႇႁၢင်ႈၸိူင်ႉၼႆၼႆႉ မၼ်းၵေႃႈဢမ်ႇလူဝ်ႇသဵင်ႈငိုၼ်းႁဵတ်းၼႆဢႃႈ။ မၢင်မိူင်းၼႆႉ ပိူၼ်ႈလူင်ပွင်ၸိုင်ႈ ပိူၼ်ႈတူၺ်းပၼ်ႁဵတ်းၼႆဢႃႈ ပိူၼ်ႈတူၺ်းပၼ်ၵူၼ်းမိူင်းၼႆႉ ပိူၼ်ႈလုမ်းလႃးၵူၼ်းမိူင်း တူၺ်းလွမ်ပၼ်ၵူၼ်းမိူင်းပိူၼ်ႈၼႆႉ မၼ်းၶႅမ်ႉၼႃႇ ႁဵတ်းၸိူင်ႉၼႆဢႃႈ ပီႈၼွင်ႉႁဝ်း။ ပေႃးဝႃႈယူႇဢမ်ႇလီ ၵိၼ်ဝၢၼ်ႁႃႉၼႆ ၵႂႃႇႁူင်းယႃၵေႃႈၾရီး လွင်ႈၵႃႈယူတ်းယႃႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ၵူၼ်းမိူင်းပိူၼ်ႈၼႆႉ မၼ်းဢမ်ႇလႆႈမႆႈၸႂ်ႁင် လူင်ပွင်ၸိုင်ႈပိူၼ်ႈတူၺ်းလွမ်ပၼ်သဵင်ႈမူတ်းႁဵတ်းၼႆ။ ယဝ်ႉၵေႃႈ ပၢႆးပိင်ႇၺႃႇၸိူင်ႉၼႆၶႃႈၼႃႇ ပၢႆးပိင်ႇၺႃႇၼႆႉ လူင်ပွင်ၸိုင်ႈမၢင်မိူင်းၼႆႉ ပိူၼ်ႈၵမ်ႉထႅမ်ပၼ်ပၢႆးပိင်ႇၺႃႇ ၵူၼ်းမိူင်းပိူၼ်ႈတီႈၵိူတ်ႇမႃးယဝ်ႉပုပ်ႉၼႆ ၵေႃႈ လူင်ပွင်ၸိုင်ႈၼႆႉ တူၺ်းလွမ်ၶႃႈၼႃႇ ၵိူတ်ႇမႃးယဝ်ႉၼႆၵေႃႈ မၼ်းတေမီးၶႃႈၼႃႇၼေႃႈ မိူၼ်ၼင်ႇဝႃႈ ပေႃႈမႄႈၸပ်းတွင်ႉၼႆ လူင်ပွင်ၸိုင်ႈတေၸွႆႈလၢႆပိူဝ်ႇသႅၼ်ႉ လၢႆၵႃႈႁိုဝ် ႁဵတ်းၸိူင်ႉၼႆ ပေႃးဝႃႈလုၵ်ႈဢွၼ်ႇၼႆႉ ၵိူတ်ႇမႃး မိူဝ်ႈပဵၼ်လုၵ်ႈဢွၼ်ႇ ယဝ်ႉၵေႃႈ တေႃႇၵေႃႉယႂ်ႇၼႆႉ ဢၼ်လူင်ပွင်ၸိုင်ႈပိူၼ်ႈၸွႆႈၵႃႈႁိုဝ် ပေႃးမိူၼ်ၸိူင်ႉဝႃႈ ပေႃႈမႄႈယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်း တႃႇတေၶိုၼ်ႈႁဵၼ်းၼႆႉ တေလႆႈႁဵတ်းၸိူင်ႉႁိုဝ် ၼႆ လူင်ပွင်ၸိုင်ႈပိူၼ်ႈၸတ်းပၼ်ႁဵတ်းၼႆ ပီႈၼွင်ႉႁဝ်း လူင်ပွင်ၸိုင်ႈပိူၼ်ႈသပွတ်ႉ ပိူၼ်ႈၸွႆႈပၼ် လွင်ႈပၢႆးယူႇလီ လွင်ႈပၢႆးၵၢၼ်ႁဵၼ်း လွင်ႈပၢႆးပိင်ႇၺႃႇ ႁဵတ်းၸိူင်ႉၼႆ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းဢၼ်တီႈၵိူတ်ႇမႃးၼႆႉ ၵူႈၵေႃႉမေႃလိၵ်ႈမူတ်းႁဵတ်းၼႆ ပီႈၼွင်ႉ ၵူႈၵေႃႉမေႃလိၵ်ႈမေႃလၢႆးမူတ်းႁဵတ်းၼႆ ယဝ်ႉၵေႃႈ ၵူၼ်းတီႈၵိူတ်ႇမႃးႁေ လႆႈႁပ်ႉလွင်ႈတူၺ်း လွင်ႈပၢႆးယူႇလီၵေႃႈလီ ပၢႆးပိင်ႇၺႃႇၵေႃႈလီၼႆ ၵူၼ်းမိူင်းၼႆႉ မၼ်းတေမီး မိူၼ်ၸိူင်ႉဝႃႈ မီးတၢင်းႁူႉတၢင်းႁၼ် မီးပိင်ႇၺႃႇ ယဝ်ႉၵေႃႈ ၼၼ်ႉၼႃႇ ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးပိင်ႇၺႃႇၵႂႃႇ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ႁမ်ႉပေႃးဝႃႈ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈသုၼ်ႇလႆႈၶႃႈၼေႃႈ မိူၼ်ၸိူင်ႉၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၵေႃႈတေတူၺ်း မိူၼ်ၼင်ႇဝႃႈ သုၼ်ႇလႆႈလုၵ်ႈဢွၼ်ႇ ႁဵတ်းၸိူင်ႉၼႆ သုၼ်ႇလႆႈလုၵ်ႈဢွၼ်ႇ သုၼ်ႇလႆႈၼၢင်းယိင်း သုၼ်ႇလႆႈဢၼ်ၼၼ်ႉဢၼ်ၼႆႉ ႁဵတ်းၸိူင်ႉၼႆ သုၼ်ႇလႆႈၼႆႉ မၼ်းမီးၼမ်ၼႃႇ ပိူၼ်ႈလႃႈလီႈႁဵတ်းတီႈၵၼ် ႁဵတ်းႁၢႆႉပေႃးထူပ်း ဢီႈသင်ပေႉၵိၼ်ၵၼ် ၸိူင်ႉၼႆ မၼ်းမီးၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ႁဝ်းယႃႇပေတူၺ်းၵႆ မိူၼ်ၸိူင်ႉတူဝ်ယၢင်ႇမၼ်း တီႈမိူင်းထႆးၼႆႉ ဢမ်ႇၸႂ်ႈၶႃႈ။ မိူင်းထႆးၼႆႉ မိူဝ်ႈပူၼ်ႉမႃးၼႆႉ ပီႈၼွင်ႉၶႃႈ တူၵ်းၸႂ်ၶႃႈၼေႃႈ မိူၼ်ၼင်ႇဝႃႈ လုၵ်ႈဢွၼ်ႇယိင်းသၢဝ် ဢႃႇယုၵႃႈၼႆႉ ၵူၼ်းၵႂႃႇသိုဝ်ႉၼွၼ်းၸွမ်းႁႄႉ ၵူၼ်းဢၼ်ၵႂႃႇသိုဝ်ႉၼွၼ်းၸွမ်းၼၼ်ႉၵေႃႈ ၺႃးတီႉၺွပ်း ၺႃးမႆငိုၼ်း ႁဵတ်းၸိူင်ႉၼႆ ၵွပ်ႈပိူဝ်ႈသင်လႄႈဝႃႈ ႁဵတ်းၼၼ်ၼႆ ၵွပ်ႈပိူဝ်ႈဝႃႈ တီႈလူင်ပွင်ၸိုင်ႈၶဝ် ပိူၼ်ႈမီးပၵ်းပိူင်တီႈ တူၺ်းလွင်ႈဝႆႉယူႇဝႃႈ ဢၼ်ၼႆႉ လုၵ်ႈဢွၼ်ႇ ဢႃႇယုၵႃႈၼႆႉၵႃႈၼႆႉၼႆႉ တေဢမ်ႇလႆႈၵႂႃႇၵဝ်း တေဢမ်ႇလႆႈၵႂႃႇလူမဝ် တေဢမ်ႇလႆႈၵႂႃႇတၢဝ်း ၵႂႃႇၵၼ်ႉၸၢၼ် ႁဵတ်းၸိူင်ႉၼႆ မၼ်းပၵ်းပိူင်ၼႆႉ ပိူၼ်ႈတူၺ်းဝႆႉႁဵတ်းၼႆႁဵတ်းၼႆဢေႃႈ။ မိူၼ်ၼင်ႇမၢင်မိူင်းၼႆႉၼႆႉ လူင်ပွင်ၸိုင်ႈၶဝ် ၶႅၼ်းမီးပၵ်းပိူင်တီႈဢၼ်တူၺ်းထိုင်ပၼ်သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းတႄႉတႄႉၼႃႇၼေႃႈ မၼ်းလႃႈလီႈႁဵတ်းဢမ်ႇလႆႈသေဢိတ်းၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၵႂႃႇလၵ်ႉၶူဝ်းပိူၼ်ႈဢိတ်းၵူၺ်းၵေႃႈ ပေႃးပိူၼ်ႈဢမ်ႇႁၢၼ်ႉၸႂ်ၼႆ ပလိၵ်ႈၶဝ်ၵေႃႈ ၸွမ်းဢဝ်လိူင်ႈပၼ်လႆႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼေႃႈ။ ၵမ်းၼႆႉ ၶဝ်တူၺ်းထႅင်ႈ လွင်ႈတူၺ်းလွင်ႈပၢႆးယူႇလီၶႃႈၼေႃႈ၊ လွင်ႈတူၺ်းလွင်ႈပၢႆးယူႇလီယဝ်ႉ။ ထီႉသွင်ၼႆႉ ၶဝ်တူၺ်းၶႃႈၼေႃႈ မိူၼ်ၸိူင်ႉဝႃႈ တီႈၼႂ်းဝဵင်းဢၼ်ၼႆႉၼႆႉ ၸွင်ႇမၼ်းမီးလွင်ႈၶီႇၼဵၵ်းတဵၵ်းတဵင်ၵၼ် လွင်ႈၶႃႈၵၼ် ၾၼ်းၵၼ် လွင်ႈလၵ်ႉလွင်ႈႁၢင်ႈၸိူဝ်းၼႆႉ ႁဵတ်းၼႆၼႃႇ ၶဝ်လႆႈတူၺ်းၸိူင်ႉၼႆပႃးၼႆၶႃႈဢေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈ လွင်ႈထၢင်ႇႁၢင်ႈလွတ်ႈလႅဝ်းတၢင်းၵၢၼ်မိူင်းႁဵတ်းၼႆဢေႃႈ။ ပီႈၼွင်ႉၶႃႈ တေႁၼ်ၶႃႈၼႃႇ မိူၼ်ၸိူင်ႉမၢင်ဝဵင်းမၢင်မိူင်းၼႆႉၼႆ ၵူၼ်းဝၢၼ်ႈၵူၼ်းမိူင်း ပၼ်တၢင်းႁၼ်ထိုင်လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ႁၢင်ႈၼႆၸိူဝ်းၼႆႉ မၼ်းၵေႃႈဢမ်ႇပဵၼ်ႁၢင်ႈၼၼ်ႉၶႃႈၼႃႇၼေႃႈ၊ မၼ်းပဵၼ်လွင်ႈထၢင်ႇႁၢင်ႈ လွင်ႈလွတ်ႈလႅဝ်း ႁဵတ်းၼႆဢေႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ၶူင်သၢင်ႈပိုၼ်ႉထၢၼ် လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈယူႇသဝ်းၵိၼ်သၢင်ႈၶွင်ၵူၼ်းမိူင်း ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းပီ 2022 ၼႆႉ ယူႇတီႈ EIU ၶႃႈ လႆႈလဵပ်ႈႁဵၼ်း ယဝ်ႉၵေႃႈ ၶူၼ်ႉၶႂႃႉ ဝဵင်းတီႈဢၼ် လွင်ႈ မိူၼ်ၸိူင်ႉဝႃႈ လွင်ႈတူၺ်းထိုင်ပၢႆးယူႇလီလီ လွင်ႈယူႇလွင်ႈၵိၼ် လွင်ႈၵေႃႇၵၢၼ်ႁၢႆႉႁၢင်ႈၸိူဝ်းၼႆႉ မၼ်းမီးလႄႈၼႆ ၸင်ႇယုၵ်ႉႁႂ်ႈပဵၼ်ဝဵင်းၸိူဝ်းၼႆႉ ပဵၼ်ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ တွၼ်ႈတႃႇပီ 2022 ၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းပွတ်းတွၼ်ႈဢေးသျႃးၼႆႉၶႃႈၼႃႇ မီးဝဵင်းလဵဝ် တီႈဢၼ်လႆႈၶဝ်ႈၵႂႃႇယူႇၼႂ်း ထွပ်ႉ 10 ၼႆၶႃႈ။ ၵမ်ႈၼမ်တႄႉၵေႃႈ တေပဵၼ်တၢင်းပွတ်းတွၼ်ႈၵုၼ်ယူးရူပ်ႉၼၼ်ႉၶႃႈၼႃႇ ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈၶႃႈၼေႃႈ။ ဢေႃႈၶႃႈ ၼိုင်ႈဝဵင်းဢၼ်ယူႇၼႂ်းဢေးသျႃး ယဝ်ႉၵေႃႈ ၶဝ်ႈၵႂႃႇယူႇၼႂ်း ထွပ်ႉ 10 ၶွင်မိူင်းတီႈ ဝဵင်းတီႈဢၼ်လီယူႇသေပိူၼ်ႈသုတ်းၼႆႉ ပဵၼ်ဢီႈသင်ဝဵင်းလႂ် ပဵၼ်တီႈၸပၢၼ်ႇၶႃႈ ပီႈၼွင်ႉႁဝ်း။ ပေႃးလၢတ်ႈထိုင်လွင်ႈၸပၢၼ်ႇၼႆ လၢႆလၢႆၵေႃႉၵေႃႈတေႁူႉၶႃႈၼေႃႈ မိူင်းၸပၢၼ်ႇၼႆႉ လွင်ႈပၵ်းပိူင်မၢႆမီႈ လွင်ႈယူႇလွင်ႈၵိၼ် လွင်ႈႁူမ်ႇလူမ်ႈ သင်ဝႃႈၸိူင်ႉၼႆၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢူဝ်ႇသႃႇၵႃႇၼႆႉၶႃႈ ၵေႃႈလႆႈၶဝ်ႈၵႂႃႇပဵၼ် ထွပ်ႉ 10 ၼႂ်းဝဵင်းတီႈဢၼ်လီယူႇလိူဝ်သေပိူၼ်ႈၼႆၶႃႈ။ ဢေႃႈ ၵမ်ႈၼမ်တႄႉၵေႃႈ ပဵၼ်ၼႂ်းၵုၼ်ယူးရူပ်ႉႁႄႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဝဵင်းတီႈဢၼ်လီယူႇလိူဝ်သေပိူၼ်ႈသုတ်း ၼႂ်း 10 မိူင်းၼၼ်ႉသမ်ႉ ပဵၼ်ဢီႈသင် ပဵၼ်ဝဵင်းဢီႈသင်ၼႆ ထီႉၼိုင်ႈၼႆႉၵေႃႈ ပဵၼ်ဝႅၼ်းၼႃးၶႃႈၼေႃႈ ပီႈၼွင်ႉၶႃႈ။ ဝႅၼ်းၼႃးၶႃႈ ဝႅၼ်းၼႃးၼႆႉ ပဵၼ်ဝဵင်းလူင် ဢၼ်မီးဝႆႉယူႇတီႈဢေႃးသတြီးယႃးၶႃႈ။ ဢေႃးသတြီးယႃးၼႆႉၼေႃႈ ဢေႃးသတြီးယႃးၼႆႉ ပေႃးႁဝ်းထွမ်ႇ မၢင်ပွၵ်ႈႁဝ်းတေၵႆႉၵႂၢင်ၵၼ်ပႃး ဢၼ်ဢေႃးသတြေးလီးယႃးၼႆႉၼၼ်ႉၶႃႈၼႃႇ။ ဢေႃးသတြေးလီးယႃးၼႆႉ ဢေႃးသတြေးလီးယႃးၼႆႉၵေႃႈ ပဵၼ်ၵွႆးၶွင်ၶႃႈၼေႃႈ ပဵၼ်မိူင်းတီႈမီးႁိမ်းႁဝ်းၼႆႉ တွၼ်ႈတႃႇတီႈဢေႃးသတြီးယႃး ဢေႃးသတြီးယႃးၼႆႉၼႆႉသမ်ႉ မၼ်းယူႇတၢင်းပွတ်းတွၼ်ႈၵုၼ်ယူးရူပ်ႉၶႃႈ။ ဢေႃႈၶႃႈ ၼႂ်းပီ 2022 ၼႆႉ ဝႅၼ်းၼႃးၶႃႈ ပဵၼ်ဝဵင်းတီႈဢၼ်လီယူႇသေပိူၼ်ႈသုတ်း ထီႉၼိုင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းဝဵင်းဢၼ်ၼႆႉၶႃႈၼႃႇ မၼ်းၵေႃႈၵႆႉၵႆႉလႆႈၶိုၼ်ႈမႃးပဵၼ်ဝဵင်းတီႈဢၼ်လီယူႇသေပိူၼ်ႈသုတ်းၼႆၶႃႈၼေႃႈ။ ၵႆႉၵႆႉလႆႈၶိုၼ်ႈမႃးပဵၼ်ဝဵင်းဢၼ်လီယူႇသေပိူၼ်ႈၶႃႈ။ ထီႉသွင်ၼႆႉ ပဵၼ်ဝဵင်းဢၼ်မီးၸိုဝ်ႈဝႃႈ ၶူဝ်းပဵၼ်ႇႁေႇၵဵၼ်ႇ ၶူဝ်းပဵၼ်ႇႁေႇၵဵၼ်ႇ ၼႆၶႃႈ။ ဢၼ်ၼႆႉၼႆႉ ယူႇတီႈတႅၼ်းမၢၵ်ႉၶႃႈ တႅၼ်းမၢၵ်ႉ ၼႆၶႃႈၼေႃႈ။ ၶႃႈ ထီႉသၢမ်ၼႆႉပဵၼ် ၸူးရိၵ်ႉ ၼႆၶႃႈ ၸူးရိၵ်ႉ ၸူးရိၵ်ႉၼႆႉ ယူႇတီႈ သဝိတ်ႉသႃႇလႅၼ်ႇ ၶႃႈၼေႃႈ သဝိတ်ႉသႃႇလႅၼ်ႇ ၼႆၶႃႈ။ ၶႅပ်းႁၢင်ႈတီႈဢၼ်ၶႃႈႁဝ်းၼႄ ဢေႃႈ ၼႃႇၶႃႈ ပီႈၼွင်ႉၶႃႈ လႆႈႁၼ်ၵႂႃႇၸွမ်းၶႃႈၼေႃႈ။ ၵမ်းသႂ်ႇမွၵ်ႇဢွၵ်ႇသဵင်မႃးၼႃႇ ႁမ်ႉပွင်ႇၼႆၵေႃႈ ႁႂ်ႈၸၢင်ႈတူၺ်းတူဝ်လိၵ်ႈမၼ်းပႃးၼႆၶႃႈၼေႃႈ။ ထီႉသီႇၼႆၶႃႈၼေႃႈ ထီႉသီႇၼႆႉ ပဵၼ်ဝဵင်းဢၼ်မီးၸိုဝ်ႈဝႃႈ ၶၢၼ်းၵႃးရီး ၼႆၶႃႈ။ ၶၢၼ်းၵႃးရီးၼႆႉ ၶႅၼ်ႇၼႃႇတႃႇၶႃႈ။ ပေႃးဝႃႈမႃးတူၺ်းၶႃႈၼေႃႈ ပီႈၼွင်ႉၶႃႈ ၶႅၼ်ႇၼႃႇတႃႇၼႆႉ လီသူၼ်ၸႂ်ထႅင်ႈဢၼ်ၼိုင်ႈၼႆႉ ၸိူင်ႉႁိုဝ်ၼႆ ၼႂ်းဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ ၼႂ်းထွပ်ႉ 10 ၼႆႉ ၶႅၼ်ႇၼႃႇတႃႇ ပႃးပဵၼ်လၢႆလၢႆဝဵင်းၶႃႈၼေႃႈ။ ၶႅၼ်ႇၼႃႇတႃႇၼႆႉ မၼ်းၵေႃႈၶဝ်ႈၸိုဝ်ႈဝႃႈ လူင်ပွင်ၸိုင်ႈၶဝ် ပိူၼ်ႈတူၺ်းလွမ်ပၼ်ၼႄ လွင်ႈယူႇလွင်ႈၵိၼ် လွင်ႈပၢႆးပိင်ႇၺႃႇၾရီး လွင်ႈပၢႆးပိင်ႇၺႃႇဝႃႈ လွင်ႈပၢႆးယူႇလီဝႃႈ ၸိူင်ႉၼႆၶႃႈ ပီႈၼွင်ႉႁဝ်းၼေႃႈ။ ၶႅၼ်ႇၼႃႇတႃႇၼႆႉၵေႃႈ ယူႇပဵၼ်မိူင်းတီႈဢၼ်မီး မိူဝ်ႈပွၵ်ႈၼိုင်ႈ ႁဝ်းၶႃႈယၢမ်ႈလႆႈႁဵၼ်းၶႃႈၼႃႇ ၶႅၼ်ႇၼႃႇတႃႇၼႆႉၼေႃႈ ဢၼ်ၼႆႉၵေႃႈ ယူႇႁိမ်းဢမေႇရိၵႃႇၼၼ်ႉၶႃႈၼႃႇၼေႃႈ မိူင်းၶႅၼ်ႇၼႃႇတႃႇၼႆႉ။ ၶေႃႈထီႉ မိူဝ်ႈၵႆႈႁဝ်းထိုင်ၵႂႃႇထီႉသၢမ်ဢႃႇၼေႃႈ ၵမ်းၼႆႉ ထႅင်ႈဝဵင်းၼိုင်ႈၶႃႈ ပီႈၼွင်ႉႁဝ်း ထႅင်ႈဝဵင်းၼိုင်ႈၼႆႉၼႆႉၵေႃႈ ပဵၼ်ဝဵင်းဢၼ်မီးၸိုဝ်ႈဝႃႈ ဝႅၼ်ႇၶူးဝႃႇ ၼႆၶႃႈ။ ဢူဝ်ႈ ဢၼ်ၼႆႉၵေႃႈပဵၼ်ၶႅၼ်ႇၼႃႇတႃႇထႅင်ႈဢေႃႈၶႃႈ ၶႅၼ်ႇၼႃႇတႃႇၶႃႈ ယူႇတီႈၼႂ်းၸိုင်ႈမိူင်းၶႅၼ်ႇၼႃႇတႃႇၼႆၶႃႈၼေႃႈ။ ထီႉႁူၵ်းပဵၼ် ဢေႃႈ ထီႉႁႃႈပဵၼ် ၵျႃႇၼီႇဝႃႇၶႃႈ။ ၵျႃႇၼီႇဝႃႇၼႆႉၵေႃႈ သဝိတ်ႉသႃႇလႅၼ်ႇၶႃႈ။ ဝဵင်းဢၼ်ၼႆႉ ႁဝ်းၶႃႈတေယၢမ်ႈယိၼ်းၶႃႈၼေႃႈ ယွၼ်ႉပိူဝ်ႈဝႃႈ ဝဵင်းဢၼ်ၼႆႉၼႆႉၵေႃႈ မိူဝ်ႈဢၼ်တေလႆႈဝႃႈ ၸိူင်ႉႁိုဝ် ပဵၼ်ဝဵင်းတီႈဢၼ်ၶိုၼ်ႈယႂ်ႇဝဵင်းၼိုင်ႈၼႆၶႃႈဢေႃႈ။ ၶေႃႈထီႉႁူၵ်းၶႃႈ ထီႉႁူၵ်းၼႆႉၼႆႉၵေႃႈ ၾရႅင်ႉၾိူတ်ႉ ၼႆၶႃႈၼေႃႈ ယိူဝ်းရမၼ်း ၵျႃႇမၼီႇၶႃႈ။ ဢၼ်ၼႆႉၼႆႉ ယူႇဝႆႉတီႈၵျႃႇမၼီႇၶႃႈ။ ထႅင်ႈဝဵင်းၼိုင်ႈၼႆႉၵေႃႈ တူဝ်ႇရွၼ်ႇတူဝ်ႇ တူဝ်ႇရွၼ်ႇတူဝ်ႇၶႃႈ ၼႆႉၵေႃႈ ၶႅၼ်ႇၼႃႇတႃႇၶႃႈ။ ၶႅၼ်ႇၼႃႇတႃႇၼႆႉ သၢမ်ဝဵင်းလူးၵွၼ်ႇၼႆၶႃႈၼႆႉၼႃႇ။ ဢေႃႈၶႃႈ မႃးထႅင်ႈဝဵင်းၼိုင်ႈၶႃႈ ဢမ်ႇသတႃႇတမ်ႇၼႆႉ ၼႆႉယူႇဝႆႉတီႈ ၼႄႇတႃႇလႅၼ်ႇၶႃႈ။ ထႅင်ႈဝဵင်းၼိုင်ႈ ဢူဝ်းသႃးၵႃႇ ဢူဝ်းသႃးၵႃႇ ဢၼ်ၼႆႉယူႇဝႆႉတီႈ ၵျႃႇပၢၼ်ႇၶႃႈ။ ၵျႃႇပၢၼ်ႇၼႆၶႃႈၼေႃႈ ၵေႃႈပဵၼ်မိူင်းလဵဝ်ၼႂ်းဢေးသျႃးၶႃႈ ဢၼ်ၶဝ်ႈၵႂႃႇယူႇၼႂ်းထွပ်ႉ 10 ၶႃႈ။ ၵမ်းၼႆႉမႃးထႅင်ႈၶႃႈ ဝဵင်းဢၼ်မီးၸိုဝ်ႈဝႃႈ မႄႇလ်ပိူၼ်ႇ မႄႇလ်ပိူၼ်ႇ ဢေႃႉသတြေးလီးယႃးၶႃႈ။ ဢေႃႉသတြေးလီးယႃး ဢေႃႉသတြေးလီးယႃးၵေႃႈ ၶဝ်ႈပႃးဝဵင်းၼိုင်ႈၶႃႈၼေႃႈ တီႈဢၼ်ၶဝ်ႈၼႂ်းထွပ်ႉ 10 ဝဵင်းတီႈဢၼ်လီယူႇလီသဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ တွၼ်ႈတႃႇၼႂ်းပီ 2022 ၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈယဝ်ႉ ပဵၼ်ႁိုဝ်ၽွင်ႈၶႃႈ။ ႁၢင်ႈလီႁၢင်ႈလဝ်း လူင်းဝႆႉၸွင်ႇမႅၼ်ႈၶႃႈ။ ဝၢၼ်ႈဝဵင်းတီႈၼႂ်းမိူင်းပိူၼ်ႈၼႆၶႃႈၼေႃႈ။ ၼၼ်ႉဢေႃႈၶႃႈ မၢင်တေလႆႈဝႃႈၸိူင်ႉႁိုဝ် မၼ်းလွင်ႈယူႇလွင်ႈၵိၼ် လွင်ႈပၢႆးပိင်ႇၺႃႇ လွင်ႈၵၢၼ်ငိုၼ်းၸိူဝ်းၼႆႉ မၼ်းတဵမ်ထူၼ်ႈၼႃႇၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈ ပဵၼ်မိူင်းတီႈဢၼ်ၶိုၼ်ႈယႂ်ႇႁိူဝ်ႈႁိူင်း မၢၵ်ႈမီးလီပဵၼ် လီယူႇလီသဝ်းၼႆၶႃႈ။ သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းပိူၼ်ႈၵေႃႈ မၼ်းၵေႃႈတဵမ်ထူၼ်ႈလီၼႃႇၼၼ်ႉၶႃႈၼႃႇ။ ဢႃႇယုဢသၢၵ်ႈၵူၼ်းၼိုင်ႈၵေႃႉၼႆႉ ဢူဝ်ႈ ပိူၼ်ႈဝႆႉၼၵ်းဝႆႉၼႃ ပိူၼ်ႈဝႆႉလမ်ႇလွင်ႈၼႃႇ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ပီႈၼွင်ႉႁဝ်းၶႃႈ ၾၢင်ႉတူၺ်းၶႃႈလႄႈ မိူဝ်ႈပူၼ်ႉမႃးၼၼ်ႉ ဢၼ်တီႈၽူႈသိုဝ်ႇၶၢဝ်ႇဢမေႇရိၵၼ်ႇ ၺႃးတီႈၼႆႉၼႆႉ ဢၼ်ၼႆႉၼႆႉ ထိုင်လူင်ပွင်ၸိုင်ႈ ပိူၼ်ႈလၢတ်ႈၵမ်းလဵဝ်ၶႃႈၼႃႇ ယွၼ်းႁႂ်ႈပွႆႇပၼ်သၢင်ႇသိင်ႇႁဵတ်းၼႆ ၼႆမၼ်းပွင်ႇဝႃႈ လူင်ၵူၼ်းပိူၼ်ႈမီးၵႃႈၶၼ်ၼႃႇ လူင်ပွင်ၸိုင်ႈပိူၼ်ႈယူႇပိုၼ်းလင် ပႅၵ်ႉၵရဝ်းပၼ်ၼႆ မၼ်းလွတ်ႈၽေးၼႃႇၼၼ်ႉၼႃႇၼေႃႈ ၵႂႃႇတီႈလႂ်ပိူၼ်ႈၵေႃႈဢမ်ႇထၢင်ႇလဵၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၼႆၵေႃႈ ၸွႆႈသျႄးၶႃႈၼေႃႈ ၸွႆႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ။ မႂ်ႇသုင်ၶႃႈ ယူႇတီႈမိူင်းၵွၵ်ႇ ၵုင်းထဵပ်ႈသေ ႁပ်ႉထွမ်ႇယူႇၼႆၶႃႈ။ ထွမ်ႇလၢႆးၵၢၼ်မိူဝ်ႈၼႆႉ ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ ပီႈၸၢႆးၸိင်ႇတႃႇၼႆၶႃႈဢေႃႈ။ လႆႈသုမ်းၵေႃႉႁၵ်ႉၵေႃႉၼိုင်ႈၶႃႈဢေႃႈပီႈ။ ဢူဝ်ႈ ဝႃႈၼၼ်ၶႃႈ ဢူၵ်းႁၵ်ႉဝႆႉၶႃႈ။ ဢေႃႈၶႃႈ ပေႃးၼၼ်ၼႆၶႃႈ ၸၢႆးမွၵ်ႇၶမ်းၵေႃႈ ၶႂ်ႈပၼ်တၢင်းႁၼ်ထိုင် ယဝ်ႉၵေႃႈ ၶႂ်ႈပၼ်ႁႅင်းၸႂ်ၶႃႈၼေႃႈဝႃႈ ၵူၼ်းႁဝ်းၶႃႈၼႆႉၼႆၶႃႈဝႃႈၼႃႇ ထီႉၼိုင်ႈၼႆႉ ႁဝ်းၶႃႈလူဝ်ႇႁၵ်ႉတူဝ်ၸဝ်ႈၵဝ်ႇႁဝ်းၼႆၶႃႈဢေႃႈ ပီႈၼွင်ႉၶႃႈ။ ႁဝ်းၶႃႈၵိူတ်ႇမႃးၵေႃႉလဵဝ် ယူႇၵေႃႉလဵဝ်ၶႃႈ။ ပေႃးယဝ်ႉၵေႃႈ ပေႃးဝၼ်းၼိုင်ႈမႃး ႁဝ်းၶႃႈၵေႃႈ လူႉသဵင်ႈၵႂႃႇၵေႃႉလဵဝ်ၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေၸႂ်လဵၵ်ႉဢီႈသင်ၶႃႈ၊ ႁႂ်ႈႁဝ်းၶႃႈမေႃႁၵ်ႉတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ႁၵ်ႉတူဝ်ၸဝ်ႈၵဝ်ႇ ပၼ်ႁႅင်းၸဝ်ႈၵဝ်ႇၼႆၶႃႈ။ ၸုၵ်းမၼ်ႈလူၺ်ႈတူဝ်ၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ လႆႈၸႂ်တႄႉယဝ်ႉၶႃႈ။ ဢေႃႈၶႃႈ ၵေႃႈပေႃးလႆႈၸႂ်ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ ယူႇတီႈရယွင်းၼႆၶႃႈ ရၼွင်းၼႆၶႃႈ။ ဢေႃႈ ယူႇတီႈၼမ်ႉတူႈမိူင်းယဵၼ်သေ ႁပ်ႉထွမ်ႇယူႇၶႃႈ ဢေႃႈၶႃႈ။ ၼၼ်ႉဢေႃႈၶႃႈ ဢၼ်တီႈဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတႄႉၵေႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ဢၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ၶႂ်ႈလၢတ်ႈ ၶႂ်ႈပၼ်တၢင်းႁၼ်ထိုင်တႄႉၵေႃႈ လွင်ႈသင်သေဢမ်ႇဝႃႈၼၼ်ႉၶႃႈၼေႃႈ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းသၢင်ႈၼႆၶႃႈ။ ထီႉၼိုင်ႈၼႆႉ ၵၢၼ်တီႈႁဝ်းၶႃႈ ပူၵ်းပွင်တူဝ်ၸဝ်ႈၵဝ်ႇႁဝ်းၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ပူၵ်းပွင်တူဝ်ၸဝ်ႈၵဝ်ႇႁဝ်း မိူၼ်ၼင်ႇဝႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး ၵေႃႉၼိုင်ႈယဝ်ႉၼႆၼႆႉ ႁႂ်ႈႁဝ်းၶႃႈ ပဵၼ်ၵူၼ်းတီႈႁူႉ ႁူႉၵေႃႈႁူႉလီလီၼႆၶႃႈဝႃႈ။ ၼင်ႇႁိုဝ်ႁဝ်းၶႃႈတေႁူႉလီလီၼၼ်ႉ ႁဝ်းၶႃႈၵေႃႈသမ်ႉလူဝ်ႇလဵပ်ႈႁဵၼ်းၼႆၶႃႈၼေႃႈ လဵပ်ႈႁဵၼ်း။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈယူႇတီႈ ႁဝ်းၶႃႈၵိူတ်ႇမႃးပဵၼ်ၶိူဝ်းတႆးၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႃႇ ၶိူဝ်းတႆး ၶိူဝ်းတႆးႁဝ်းၶႃႈၼႆႉ ပဵၼ်ၽႂ်လုၵ်ႉတီႈလႂ်မႃး မိူဝ်ႈလဵဝ်ငဝ်းလၢႆးပဵၼ်ႁိုဝ်ဝႆႉယူႇ သင်သင်ႁဵတ်းၼႆ ဢၼ်ၼႆႉႁဝ်းၶႃႈၵေႃႈလူဝ်ႇႁူႉ ႁူႉလီလီ ႁဵတ်းၸိူင်ႉၼႆၼေႃႈ လူဝ်ႇလဵပ်ႈႁဵၼ်းႁူႉ။ မိူၼ်ၸိူင်ႉလွင်ႈတူဝ်ႁဝ်း လွင်ႈတီႈႁဝ်းၶႃႈႁဵတ်းသၢင်ႈ ၸိူင်ႉၼႆ ႁဝ်းၶႃႈလူဝ်ႇၶတ်းၸႂ်ႁဵၼ်း ႁႂ်ႈႁဝ်းၶႃႈပဵၼ်ၽူႈႁူႉ ၽူႈႁူႉၽူႈႁၼ် ႁဵတ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈလပ်းႁူလပ်းတႃႁေၵေႃႈ လပ်းႁူလပ်းတႃသေ လၢတ်ႈ လပ်းႁူလပ်းတႃသေဝူၼ်ႉ လပ်းႁူလပ်းတႃသေယုမ်ႇ ႁဵတ်းၸိူင်ႉၼႆ ႁဝ်းၶႃႈယႃႇပေႁႂ်ႈပဵၼ်ၵူၼ်းၸိူင်ႉၼၼ်ၼႆၶႃႈဝႃႈ။ ႁႂ်ႈႁဝ်းၶႃႈႁူႉႁင်ၵေႃႈ ႁႂ်ႈႁူႉလီလီ ႁူႉတႄႉတႄႉၼႆ။ ၼင်ႇႁိုဝ်ႁဝ်းၶႃႈတေႁူႉလီႁူႉတႄႉတႄႉၵၼ်ၵေႃႈ ဢဝ်ၶၢဝ်းယၢမ်းႁေၵေႃႈ ၶတ်းၸႂ်လဵပ်ႈႁဵၼ်းၵႂႃႇတိၵ်းတိၵ်းၼႆၶႃႈ။ ၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉ ႁႂ်ႈႁဝ်းၶႃႈပဵၼ်ၵူၼ်းတီႈဝူၼ်ႉၶႃႈ ဝူၼ်ႉလီလီၼႆၶႃႈၼေႃႈ ဝူၼ်ႉလီလီ ယႃႇပေၸႂ်ႉတေႃးသ မေႃးႁၼႆၶႃႈၼေႃႈ ဝူၼ်ႉလီလီ ႁဵတ်းလီလီ ယဝ်ႉၵေႃႈ သတိလီလီၼႆၶႃႈ။ ဢၼ်ၼႆႉၼႆႉ မၼ်း ႁဝ်းၶႃႈဢဝ်မႃးၸႂ်ႉတိုဝ်းလႆႈ ၼႂ်းၽဝၸၢတ်ႈပၢၼ်ႁဝ်း တႄႇၸဵမ်မိူဝ်ႈႁဝ်းၶႃႈပဵၼ် လုၵ်ႈဢွၼ်ႇၵူၼ်းၼုမ်ႇႁႂ်ႈၼႆၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈဝူၼ်ႉလီလီ ႁဵတ်းလီလီ သတိလီလီၼႆ လွင်ႈၽိတ်းပိူင်ႈၼႆ မၼ်းၵေႃႈတေဢေႇၼႆၶႃႈၼေႃႈ။ လွင်ႈၽိတ်းပိူင်ႈမၼ်းၵေႃႈတေဢေႇ လွင်ႈတီႈဢၼ်ႁဝ်းၶႃႈတေလႆႈၼႅင်ႇၸႂ်ၶိုၼ်းဝႆးလိုၼ်းၵေႃႈ မၼ်းၵေႃႈတေဢေႇၼႆၶႃႈဝႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ သီႇလ သမႃႇထိ ပိင်ႇၺႃႇ ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၸိူင်ႉဝႃႈၼႃႇ မိူင်းၵူၼ်းၼႆႉ မၼ်းယူႇ မီးယူႇတင်းသွင်သဵၼ်ႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈလၢတ်ႈၵႂၢမ်းဢၼ်ၼႆႉၼႆ ႁဝ်းၶႃႈတေယၢမ်ႈႁဵၼ်း မိူင်းၵူၼ်းၼႆႉ မီးယူႇတင်းသွင်သဵၼ်ႈ သဵၼ်ႈၼိုင်ႈၼႆႉ မိူဝ်းမိူင်းၼိပ်ႉပၢၼ်ႇ သဵၼ်ႈၼိုင်ႈသမ်ႉ ၵႂႃႇမိူင်းငရၢႆး ၼႆလႄႈ ၵႂၢမ်းၶွင်ပီႈၸၢႆးၸိုင်ႈႁၢၼ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼၼ်ႉၼေႃႈၶႃႈ သဵၼ်ႈၼိုင်ႈၼႆႉ ၵႂႃႇမိူင်းၼိပ်ႉပၢၼ်ႇၼႆၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၶိုၼ်ႈယႂ်ႇႁိူဝ်ႈႁိူင်း ၵတ်းယဵၼ်လွတ်ႈလႅဝ်းထၢင်ႇႁၢင်ႈ ၼႆၶႃႈ။ သဵၼ်ႈၼိုင်ႈသမ်ႉ ၵႂႃႇမိူင်းငရၢႆးၼႆ မိူင်းငရၢႆးဢၼ်ဝႃႈၼၼ်ႉပဵၼ်ဢီႈသင် တုၵ်ႉၶၶၢၼ်ၸႂ် လိူတ်ႇမႆႈ ႁွၼ်ႉမႆႈ ၸွင်ႇမႅၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၸၢတ်ႈပၢၼ်ႁဝ်းၶႃႈၵေႃႈ မီးယူႇတင်းသွင်သဵၼ်ႈၼၼ်ႉၼႃႇ။ ႁဝ်းတေလိူၵ်ႈၵႂႃႇ သဵၼ်ႈတၢင်းႁိူဝ်ႈႁိူင်းၶိုၼ်ႈယႂ်ႇႁႃႉ သဵၼ်ႈတၢင်းတူၵ်းတႅမ်ႇ ယၢပ်ႇၵိၼ်းၶၢၼ်ၸႂ်ႁႃႉ ဢၼ်ၼႆႉ ႁဝ်းလိူၵ်ႈလႆႈၼႆႉ။ မၢင်ပွၵ်ႈမႃး ႁဝ်းၵႂႃႇၼႄပိူၼ်ႈတိၵ်းတိၵ်း မၢင်ၵေႃႉၼႆႉ တေၸိူၵ်ႈဝႃႈ ဢူဝ်း လွင်ႈဢၼ်တီႈႁဝ်းၶႃႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ယူႇမိူဝ်ႈလဵဝ်ၼႆႉ ပဵၼ်ယွၼ်ႉၵေႃႉၼၼ်ႉဢေႃႈ ပဵၼ်ယွၼ်ႉၵေႃႉၼႆႉဢေႃႈ ပဵၼ်ယွၼ်ႉမၼ်းဢေႃႈ ပဵၼ်ယွၼ်ႉမၼ်းဢေႃႈ ႁဵတ်းၼႆ ၸွင်ႇမႅၼ်ႈၶႃႈ။ ဢၼ်ၼႆႉၼႆႉ ၽူႈယႂ်ႇၵူၼ်းလူင်ႁဝ်းၶႃႈလၢတ်ႈဝႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ပိူၼ်ႈဢဝ်မၢၵ်ႇမႆႉမႃးပၼ်ႁဝ်းဢႃႈ ပိူၼ်ႈဢဝ်ယႃႈၵွင်ႉယႃႈဢီႈသင်မႃးပၼ်ႁဝ်း ပေႃးႁဝ်းဢမ်ႇၵိၼ် ၸွင်ႇမၼ်းတေၶဝ်ႈမႃးၼႂ်းတူဝ်ႁဝ်း မၼ်းၵေႃႈဢမ်ႇၶဝ်ႈမႃးၼႂ်းတူဝ်ႁဝ်းလႆႈ ဢမ်ႇၸႂ်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈယူႇတီႈတူဝ်ႁဝ်းၽွင်ႈၼႆ ယႃႇလိုမ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ လွင်ႈသင်သေဢမ်ႇဝႃႈၼႆ ႁဝ်းၵႂႃႇၼႄပိူၼ်ႈၵူၺ်းဢမ်ႇၸႂ်ႈၼႆ မၼ်းဢမ်ႇလႆႈၼႆဝႃႈ မၼ်းၵေႃႈယူႇတီႈတူဝ်ႁဝ်းၽွင်ႈၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသဵၼ်ႈတၢင်းႁဝ်းတေၵႂႃႇမိူင်းၼိပ်ႉပၢၼ်ႇႁႃႉ ၵႂႃႇမိူင်းငရၢႆးႁႃႉၼႆၵေႃႈ ယူႇတီႈႁဝ်းၶႃႈလိူၵ်ႈၼႆၶႃႈၼေႃႈ။ မၢင်ၵေႃႉၼႆႉၼႃႇ ပီႈၼွင်ႉႁဝ်းၶႃႈ ၵိူတ်ႇမႃးတီႈပိုၼ်ႉတီႈဢၼ်ဢမ်ႇၼိမ်သဝ်း ၵိူတ်ႇမႃးပိုၼ်ႉတီႈဢၼ်ထူပ်းတၢင်းယၢပ်ႇၼႆ ၵူၺ်းၵႃႈၶဝ်ၶတ်းၸႂ်ဢႃႈ ၶတ်းၸႂ်ႁႃသဵၼ်ႈတၢင်း ၵႂႃႇ ႁႂ်ႈမၼ်းလီဝႃႈသင်ဝႃႈ ႁဵတ်းၸိူင်ႉၼႆ ၶဝ်ၶတ်းၸႂ်ၵူႈမဵဝ်းမဵဝ်း ႁဝ်းၵေႃႈ လိုၼ်းသုတ်းမႃး ၸၢတ်ႈပၢၼ်ၶဝ်ၵေႃႈ ၵႂႃႇထိုင်တီႈဢၼ်လီ ဢၼ်ၶိူဝ်းႁိူင်း ဢၼ်ၶိုၼ်ႈယႂ်ႇ လႄႈၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢၼ်ၼႆႉတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းမိူၼ်ၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝႃးၼႆႉ ႁဝ်းၶႃႈလဵပ်ႈႁဵၼ်းၼႃႇ ၶႃႈၵေႃႈၶိုၼ်းဢဝ်မႃးသျႄးၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ဢမ်ႇပႃးၸိုင်ႈမိူင်းဢမေႇရိၵၢၼ်ႇသေဝဵင်းၼေႃႈ။ ဢေႃႈ ၼၼ်ႉလႄႈၶႃႈ ဢမေႇရိၵၢၼ်ႇၼႆႉ ဢမ်ႇပႃးသေဝဵင်းၶႃႈ။ ၶႅၼ်ႇၼႃႇတႃႇၼႆႉ ပႃးသၢမ်ဝဵင်းဢႃႈၼေႃႈ။ ဢူဝ်းႁူဝ်း လီသူၼ်ၸႂ်ၶႃႈၼႆႉၼႃႇ ၶႅၼ်ႇၼႃႇတႃႇၼႆႉ။ ၶႅၼ်ႇၼႃႇတႃႇၼႆႉ မိူဝ်ႈပွၵ်ႈၼိုင်ႈၶႃႈ ယၢမ်ႈလဵပ်ႈႁဵၼ်းယူႇပွၵ်ႈၼိုင်ႈၼႃႇ ၵူၺ်းၵႃႈ ၶႃႈဢမ်ႇတွင်းလႅဝ်ဢႃႈ။ ၶႅၼ်ႇၼႃႇတႃႇၼႆႉ ပဵၼ်ဝဵင်းတီႈဢၼ်မီးဢီႈသင်ၼမ်လီလိူဝ်ပိူၼ်ႈသုတ်းၵေႃႈ ဢမ်ႇႁူႉဝႃႈ ပေႃးႁေဝၼ်းၸင်ႇၶိုၼ်းမႃးလဵပ်ႈႁဵၼ်းထႅင်ႈၶႃႈ။ ပေႃးဝႃႈၶႃႈမႃးတူၺ်းၼႆႉ တီႈၶႅၼ်ႇၼႃႇတႃႇၼႆႉ ၽူႈၼမ်းပိူၼ်ႈၵေႃႈ ႁၢင်ႈလီၼႃႇၵူၺ်းၼႆၶႃႈ။ ၽူႈၼမ်းၶႅၼ်ႇၼႃႇတႃႇၵေႃႈ ႁၢင်ႈလီၼႃႇၼႆၶႃႈၼႃႇ၊ သုင်သုင်ၶၢဝ်ၶၢဝ်ၼႆၶႃႈၼေႃႈ။ ဢႃႇယုမီးၵႃႈႁိုဝ်ၼႆ 50 ပၢႆၵူၺ်းၶႃႈယဝ်ႉ။ ၵူၺ်းၵႃႈ ဢၼ်ၼႆႉၶႃႈ ဢမ်ႇပေႃးမၼ်ႈၸႂ်ၶႃႈၼႃႇ။ ၵေႃႈ ဢၼ်ပိူၼ်ႈႁၢင်ႈလီၶႃႈၼေႃႈ။ ၼၼ်ႉၼႃႇၶႃႈ ၼၼ်ႉၼႃႇ မၼ်းၵေႃႈယူႇတီႈၽူႈၼမ်းဢႃႈ ႁဝ်းၸိူဝ်းၼႆႉ မၼ်းၵေႃႈပႃးသဵင်ႈမူတ်းၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၶိဝ်းၼႆႉၼႃႇ ပေႃးဢၢၼ်ႇၸိုဝ်ႈၽိတ်းၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ တႅမ်ႈမႃးဝႃႈ လီယဝ်ႉၶႃႈ လႆႈၸႂ်ၼႃႇၶႃႈ လွင်ႈတၢင်းႁူႉတၢင်းႁၼ်ၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉမိူင်းလႃးထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်းၶႃႈ မိူင်းလႃးၶႃႈၼေႃႈ။ ၽႂ်လႆႈတီႈလႆႈၸႂ်ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ဢူဝ်း မွၵ်ႇၶဝ်ႈတႅၵ်ႇႁဝ်းၶႃႈ တွၼ်ႈလၢဝ်မႃး 75 ႁူဝ် ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးႁႂ်ႈႁွတ်ႈထိုင် တီႈႁိူဝ်ႈႁိူင်းၶိုၼ်ႈယႂ်ႇၼႆၶႃႈၼေႃႈ။ မႃးထႅင်ႈၵေႃႉၼိုင်ႈၶႃႈ ၽွင်းၽွင်းပၢင်လူင် တွၼ်ႈလၢဝ်မႃးထႅင်ႈ 75 ႁူဝ်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၼႆၶႃႈ။ ယွၼ်းသူးႁႂ်ႈႁိူဝ်ႈႁိူင်းၶိုၼ်ႈယႂ်ႇၶႃႈၼေႃႈ။ ဢေႃႈၶႃႈ ၼၼ်ႉၼေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼမ်ႉၸႂ်လႄႈ လွင်ႈႁဵတ်းသၢင်ႈ ၵူၼ်းတီႈဢၼ်ပိူၼ်ႈယူႇမိူင်းၶိုၼ်ႈယႂ်ႇၼႆႉ ပိူၼ်ႈယူႇႁဵတ်းႁိုဝ် ပိူၼ်ႈႁဵတ်းသၢင်ႈၸိူင်ႉႁိုဝ် ပၢႆးဝူၼ်ႉပိူၼ်ႈပဵၼ်ႁိုဝ်ၼႆ ဢၼ်ၼႆႉၵေႃႈ လီသူၼ်ၸႂ်ထႅင်ႈၶႃႈၼႃႇ။ ဢၼ်တီႈႁဝ်းၶႃႈလႆႈႁူႉၼႆႉၼႃႇ ပီႈၼွင်ႉႁဝ်း မိူၼ်ၸိူင်ႉၼင်ႇႁဝ်းၶႃႈ ယၢမ်ႈႁူႉၸၵ်းဝႃႈႁင်ဝႃႈၼႆ ၵူၼ်းၸပၢၼ်ႇႁႃႉ ၵူၼ်းႁၢင်ႈႁႃႉၼႆ မိူင်းပိူၼ်ႈႁိူဝ်ႈႁိူင်းၶိုၼ်ႈယႂ်ႇၼႆသေတႃႉ ၵူၺ်းၵႃႈပိူၼ်ႈဢမ်ႇယူႇလူင်တူဝ်လိုမ်းၶိင်းၶႃႈၼႃႇ။ ဢူဝ်း ပိူၼ်ႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇၼႃႇၵူၺ်း ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ယဝ်ႉၵေႃႈလဵပ်ႈႁဵၼ်းႁႃတၢင်းႁူႉတၢင်းႁၼ်ယူႇတႃႇသေႇ ႁဵတ်းၸိူင်ႉၼႆဢေႃႈ။ ပိူၼ်ႈဢမ်ႇလူင်တူဝ်လိုမ်းၶိင်းႁဵတ်းၼႆၼႃႇၼေႃႈ။ ဢၼ်ၼႆႉတႄႉ ပွတ်းဢွၼ်ႇတွၼ်ႈၼိုင်ႈ တီႈႁဝ်းၶႃႈလႆႈႁၼ်ႁေၵေႃႈ တီႈႁဝ်းၶႃႈလႆႈႁၼ်ႁေၵေႃႈ မႃးသျႄးၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ သၢင်ႇထုၵ်ႇၸိုဝ်ႈၸႂ်ႈၶႃႈ ယူႇပၢင်ႇသၢႆးသေထွမ်ႇယူႇဢေႃႈ ယူႇပၢင်ႇသၢႆးသေထွမ်ႇယူႇၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ၵေႃႈၸွႆႈသျႄးၵႂႃႇတီႈငဝ်ႈတိုၼ်းမၼ်းၼႆႉသေၵမ်းၼႆၶႃႈ။ လၢႆးၵၢၼ်ႁဝ်းၶႃႈမိူဝ်ႈၼႆႉၶႃႈၼေႃႈ ၵေႃႈပဵၼ်ဝၼ်းသုၵ်းၶႃႈ။ ၼႂ်းဝၼ်းသုၵ်းၼႆႉ လိူဝ်သေႁဝ်းၶႃႈပိုတ်ႇပွႆႇသဵင်တီႈၶူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းယဝ်ႉၼႆၶႃႈဢေႃႈ။ ၵမ်းမႃး ႁဝ်းၶႃႈတေပိုတ်ႇပွႆႇသဵင်ထႅင်ႈတီႈၼိုင်ႈ တီႈႁူင်းပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈႁပ်ႉထွမ်ႇတီႈ FM 99 တႄႉၵေႃႈ တေတူၵ်းလိုၼ်းယူႇ 1 ၸူဝ်ႈမူင်းၼႆၶႃႈ။ ၵေႃႈၼၼ်ႉၼေႃႈၶႃႈ ၵူၺ်းၵႃႈဢမ်ႇပဵၼ်သင်ၶႃႈၼေႃႈ ပဵၼ်ၼႂ်းဝၼ်းမိူဝ်ႈၼႆႉၵူၺ်း ဝၼ်းထီႉ 5 ၵူၺ်းၼႆၶႃႈဢေႃႈ။ ပီႈၼွင်ႉၶႃႈ တီႈဢၼ်သူင်ႇၶေႃႈၵႂၢမ်းမႃးၼႆၶႃႈ ၵေႃႈဢၢၼ်ႇဝႆႉယူႇၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈၼေႃႈ။ ပေႃးၼၼ်ၼႆၶႃႈ ၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ သင်ဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈႁူႉႁၼ်ႁဝ်းၶႃႈ ၵေႃႉလႂ်ၸဝ်ႈလႂ်သေဢမ်ႇဝႃႈၼႆၶႃႈၼေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းႁႃႉ ပၼ်တၢင်းႁၼ်ထိုင်ၼႆၵေႃႈ တႅမ်ႈမႃးပၼ်လႆႈ တီႈၼႂ်းၶွမ်းမႅၼ်ႉႁဝ်းၼႆႉလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။